ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်းၼႃႇ။ မိူဝ်ႈလူမ်းၶဝ်ႈမႃးၵေႃႈႁႂ်ႈႁူႉ၊ မိူဝ်ႈလူမ်းဢွၵ်ႇဢွၵ်ႇၵေႃႈႁႂ်ႈႁူႉ။ မိူဝ်ႈလူမ်းၶဝ်ႈယၢဝ်း ဢွၵ်ႇယၢဝ်းလႄႈသင်၊ မိူဝ်ႈလူမ်းၶဝ်ႈပွတ်း ဢွၵ်ႇပွတ်းၼၼ်ႉလႄႈသင်၊ ႁႂ်ႈမီးလွင်ႈတၢင်းႁူႉ တီႈလူမ်းၶဝ်ႈလူမ်းဢွၵ်ႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း။ ၸိူဝ်းယၢမ်ႈဢဝ်ပွင်းဝႅပ်ႇၼႆၵေႃႈ ပွင်းယၢဝ်း ဝႅပ်ႇယၢဝ်း ပွင်းယၢဝ်း ဝႅပ်ႇယၢဝ်း။ မၢႆတွင်း တီႈလူမ်းၶဝ်ႈလူမ်းဢွၵ်ႇလႄႈသင် တီႈပွင်းဝႅပ်ႇလႄႈသင် ၵႅပ်ႈၵမ်းဢွၼ်ႇၼၼ်ႉ။ ပုၼ်ႈတႃႇၸိူဝ်းၵူၼ်းမႃးမႂ်ႇမႂ်ႇ ဢၼ်တေပဵၼ်ၸိူဝ်းယေႃးၵီႇမႂ်ႇမႂ်ႇၼၼ်ႉ ၸဝ်ႈသမ်ႉၼႄႉၼမ်းႁႂ်ႈၼၼ်ႉၵေႃႈ ဢဝ်လူမ်းၶဝ်ႈလူမ်းဢွၵ်ႇ မိူဝ်ႈလူမ်းၶဝ်ႈမႃးၼပ်ႉၼိုင်ႈ မိူဝ်ႈလူမ်းဢွၵ်ႇၵႂႃႇၼပ်ႉသွင် လူမ်းၶဝ်ႈမႃးၼပ်ႉသၢမ် လူမ်းဢွၵ်ႇၵႂႃႇၼပ်ႉသီႇ ၼပ်ႉ 1 ထိုင် 10။ ပေႃးတဵမ် 10 ယဝ်ႉၼႆၵေႃႈ မၼ်းပွႆႇပႅတ်ႈလွင်ႈမၢတ်ႈမၢႆတွင်းၼၼ်ႉသေလႄႈ ဢၼ်လူမ်းၶဝ်ႈလူမ်းဢွၵ်ႇ ႁႂ်ႈမၼ်းပဵၼ်တင်းထမ်ႇမၸၢတ်ႈမၼ်း ႁင်းမၼ်း တင်းႁင်းမၼ်း။ ဢဝ်သတိ ၺၢၼ်ႇပၺ်ႇၺႃႇ တူၼ်တူဝ်ၸဝ်ႈၵဝ်ႇၽႂ်မၼ်း ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် ႁႂ်ႈမီးလွင်ႈတၢင်းႁူႉဝႆႉ ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ။ ၸိၵ်းႁူဝ်တေႃႇပၢႆတိၼ်ႁဝ်းၼၼ်ႉ မၼ်းဢမ်ႇမီးတီႈၼိုင်ႈဝႃႈ မၼ်းတေမီးတီႈၼိုင်ႈ ဢၼ်မၼ်းတဵၼ်ႈ တိုပ်ႉတိုပ်ႉ တိုပ်ႉ ၼိုင် ယုၵ်ႉယုၵ်ႉယၵ်ႉယၵ်ႉ ၸိူဝ်းၼႆႉ ဢၼ်ၼၼ်ႉၵေႃႈ ၵႆႉပေႃႇသေပိူၼ်ႈၼၼ်ႉၼႃႇ။ ဢဝ်သတိ ၺၢၼ်ႇပၺ်ႇၺႃႇ ၵႂႃႇတူၺ်းၸွမ်းတီႈၼၼ်ႉ။ သင်ဝႃႈ ယင်းပႆႇပႃးႁၼ်လီၼႆ ပေႃးၼႆ ဢေႃႈ တဵမ် 10 ၵမ်း ယင်းပႆႇပႃးႁၼ်လီ ၶိုၼ်းမႃးဢဝ်လူမ်းၶဝ်ႈလူမ်းဢွၵ်ႇထႅင်ႈ 10 ၵမ်း။ ပေႃးတဵမ် 10 ယဝ်ႉ ၶိုၼ်းၸွပ်ႇတူၺ်းထႅင်ႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ႁႂ်ႈမီးလွင်ႈတၢင်းႁူႉ ၸိၵ်းႁူဝ်တေႃႇပၢႆတိၼ် ပၢႆတိၼ်တေႃႇၸိၵ်းႁူဝ် ဢမ်ႇတီႈၼိုင်ႈၵေႃႈတီႈၼိုင်ႈ မၼ်းတေႁၼ်ယူႇ။ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းတဵၼ်ႈတိုပ်ႉတိုပ်ႉတိုပ်ႉ မၼ်းသၼ်ႇယွပ်ႈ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 ။ ၵမ်းထီႉသွင်ၵေႃႈ ယင်းပႆႇပႃးႁၼ်ၼႃႇ ဢဝ်မႃးဢဝ်ထႅင်ႈတီႈလူမ်းၶဝ်ႈလူမ်းဢွၵ်ႇ ၵမ်းထီႉသၢမ်ဢႃႈ။ ပေႃးတဵမ် 10 ယဝ်ႉၼႆ ၵမ်းၼႆႉ သေၶိုၼ်း ႁႂ်ႈမီးလွင်ႈတၢင်းႁူႉ ၸိၵ်းႁူဝ်တေႃႇပၢႆတိၼ်ၼႃႇ တေႃႇပၢႆတိၼ်တေႃႇၸိၵ်းႁူဝ်ထႅင်ႈ ဢမ်ႇၵမ်းၼိုင်ႈၵေႃႈၵမ်းၼိုင်ႈ ဢမ်ႇၵမ်းၼိုင်ႈၵေႃႈၵမ်းၼိုင်ႈ တေႁၼ်ယူႇ။ ယႃႇပေၸႂ်လဵၵ်ႉမၼ်း။ မၢင်ပွၵ်ႈမၢင်ၼၼ်ႉ သမ်ႉလူဝ်ႇၽိုၵ်းတူၺ်းၸွမ်းၸႂ်ႁဝ်း ၵူႈၵေႃႉၵူႈၵေႃႉၼၼ်ႉၼႆႉ ထွမ်ႇလီလီ။ ၸိူဝ်းပဵၼ်ယေႃးၵီႇၵဝ်ႇလႄႈသင် ၸိူဝ်းပဵၼ်ယေႃးၵီႇမႂ်ႇလႄႈသင် ၽိုၵ်းတူၺ်းၸွမ်းၸႂ်ႁဝ်း။ တီႈၼႂ်းၸႂ်ႁဝ်းၼၼ်ႉ မၼ်းမီးပေႃႇမႃးဢီႈသင်ၵေႃႈ တူၺ်းၸွမ်းမၼ်း ႁူႉၸွမ်းမၼ်း။ ၸႂ်လီပေႃႇမႃးၵေႃႈ ႁႂ်ႈႁူႉၸွမ်းမၼ်း၊ ၸႂ်ၸႃႉပေႃႇမႃးၵေႃႈ ႁႂ်ႈႁူႉၸွမ်းမၼ်း၊ ၸႂ်ရႃႇၵပေႃႇမႃးၼႆၵေႃႈ ႁူႉၸွမ်းမၼ်း၊ ၸႂ်တေႃးသပေႃႇမႃးၼႆၵေႃႈ ႁူႉၸွမ်းမၼ်း။ မိူဝ်ႈယၢမ်းလႂ် ဢမ်ႇမီးတေႃးသၼႆၵေႃႈ ႁူႉၸွမ်းမၼ်း။ တီႈၸႂ်ရႃႇၵၼၼ်ႉသင် မိူဝ်ႈယၢမ်းၸႂ်ရႃႇၵပေႃႇမႃးၼႆၵေႃႈ ႁူႉၸွမ်းမၼ်း။ မၢင်ၵမ်းမၢင်ၵမ်းၼႆၵေႃႈ ဢူဝ်ႈ ဝၼ်းၼႆႉတင်းဝၼ်းၼႃႇ မိူဝ်ႈၼႆႉၸႂ်ရႃႇၵဢမ်ႇပေႃႇဢေႈ ၼႆၵေႃႈ ႁူႉၸွမ်းမၼ်း။ မၢင်ဝၼ်းမၢင်ဝၼ်း ဢူဝ်ႈ ၸႂ်ရႃႇၵမၼ်းႁႅင်းတႄႉႁႅင်းဝႃႈ ၼႂ်းဢူၵ်းၼႂ်းၸႂ်ၼႆၵေႃႈ ႁူႉၸွမ်းမၼ်း။ ႁဝ်းႁဵတ်းၵၢၼ်တြႃးဢၼ်ဝႃႈၼႆႉ ႁဝ်းလူဝ်ႇမီးသတိ ၺၢၼ်ႇပၺ်ႇၺႃႇ ႁဝ်းတူၺ်းၸွမ်းတီႈၼႂ်းတူဝ်ၼႂ်းၸႂ်ႁဝ်း၊ တူၺ်းၸွမ်းၵႃႇယႃႇၼုပတ်ႉသၼႃႇ၊ တူၺ်းၸွမ်းဝေႇတၼႃႇၼုပတ်ႉသၼႃႇ၊ တူၺ်းၸွမ်းၸိတ်ႉတႃႇၼုပတ်ႉသၼႃႇ၊ တူၺ်းၸွမ်းထမ်ႇမႃႇၼုပတ်ႉသၼႃႇ။ ၼႂ်းၵႃႈသတိပထၢၼ်ႇသီႇပိူင်ၼႆႉ ၺၢၼ်ႇၸဝ်ႈၵဝ်ႇၸႅင်ႈလႅင်းဢၼ်လႂ်ၼႆၵေႃႈ တူၺ်းၸွမ်းဢၼ်ၼၼ်ႉ။ ပုၼ်ႈတႃႇၸိူဝ်းဢၼ်ႁၼ်ၵဝ်ႉတြႃးလီလီ ပေႃးၼႆ မိူဝ်ႈယၢမ်းၵၢင်ၼႂ်ၸဝ်ႉလႄႈသင် မိူဝ်ႈယၢမ်းၼင်ႈၵၢၼ်ယၢမ်းလႂ်သေဢမ်ႇဝႃႈ ဢၼ်ၸဝ်ႈၵေႃႈမႃးၼင်ႈၸွမ်းၼၼ်ႉသေလႄႈ ၸဝ်ႈၵေႃႈပၼ်သတိႁႂ်ႈ။ မိူဝ်ႈယၢမ်းလႆႈငိၼ်းသဵင် ဢၼ်ၸဝ်ႈပၼ်သတိ ပေႃးၼႆ ႁူၼႆႉထွမ်ႇတြႃး ၺၢၼ်ႇၸဝ်ႈၵဝ်ႇၼၼ်ႉၵေႃႈ တူၺ်းၸွမ်းတီႈၵဝ်ႉတြႃးသေလႄႈ ဢၼ်မၼ်းပဵၼ်ပဵၼ်လူႉလူႉ မၼ်းၼိုင်ယုၵ်ႉယုၵ်ႉယၵ်ႉယၵ်ႉ မၼ်းသၼ်ႇယွပ်ႈယွပ်ႈယွပ်ႈမႃး ၼႂ်းတူဝ်ၼႂ်းၸႂ်ႁဝ်း မၼ်းမီးသင် မီးထၢတ်ႈသီႇပိူင်။ ႁဝ်းယူႇလူၺ်ႈထၢတ်ႈသီႇပိူင်ၼႆႉၼႃႇ။ ထၢတ်ႈသီႇပိူင်ၼၼ်ႉ မၼ်းမီးဢၵျွင်းတြႃးမၼ်း ငိူၼ်ႈၵျွင်းမၼ်းၼၼ်ႉ လုၵ်ႉတီႈၵၢမ်ႇ ၸႂ် ဢုတု ဢႃႇႁႃႇရသေလႄႈ ၶိုင်ပွင်မႃး ယုၵ်ႉတြႃးမၼ်းပေႃႇမႃး။ မၼ်းပဵၼ်ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း ၸိူဝ်းၼႆႉ မီးၵၢၼ်လႅၵ်ႈလၢႆႈယူႇ ၵွပ်ႈပိူဝ်ႈ ပိုင်ႈဢိင်တီႈၼႂ်း ၵၢမ်ႇၸႂ် ဢုတု ဢႃႇႁႃႇရ ၸိူဝ်းၼၼ်ႉ။ တီႈၼၢမ်ႇတြႃးၼၼ်ႉ သမ်ႉပိုင်ႈဢိင်တီႈဢႃႇယုင်ႇတႂႃႇရသေလႄႈ ၽုတ်းပဵၼ်မႃး။ ႁၢင်ႈၽၢင်ဝႃႈ သဵင်ဝႃႈ ၸိူဝ်းၼႆႉ ၸႃႉၵႂႃႇ။ တီႈတႃ ႁူ ၶူႈလင် ၸႃႉၵႂႃႇ။ တီႈၼႂ်းဢႃႇယတၼၽၢႆႇၼႂ်းႁူၵ်း ဢႃႇယတၼၽၢႆႇၼွၵ်ႈႁူၵ်း။ ဢႃႇယတၼၽၢႆႇၼႂ်းၼၼ်ႉၵေႃႈ ပဵၼ်တႃ ႁူ ၶူႈလင် လိၼ်ႉ တူဝ် ၸႂ်။ ဢႃႇယတၼၽၢႆႇၼွၵ်ႈၼႆႉၵေႃႈ ႁၢင်ႈၽၢင် သဵင် ဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး တၢင်းၸႅမ်ႇဝူၼ်ႉ ဢႃႇယုင်ႇၸိူဝ်းၼၼ်ႉ မိူဝ်ႈမၼ်းမႃးလေႃႇၵၼ်ပေႃးၼႆ ၵမ်းၼႆႉ ထၢတ်ႈႁူၵ်းပိူင် သမ်ႉတေပေႃႇမႃး။ ဢၼ်လႂ် ၸၵ်ႉၶုဝိၺႃႇၼထၢတ်ႈဝႃႈ ထၢတ်ႈဢၼ်ၸႂ်ႁူႉတီႈတႃ မိူဝ်ႈတႃႁဝ်းႁၼ်ႁၢင်ႈၽၢင်ၼၼ်ႉ၊ ၸႂ်ငိၼ်းႁူႉ မိူဝ်ႈႁူႁဝ်း တင်းသဵင်မႃးလေႃႇၺႃးၵၼ်ၼၼ်ႉၼႃႇ။ မိူဝ်ႈသဵင်မႃးလေႃႇမႅၼ်ႈၺႃးတီႈႁူ ပေႃးၼႆ ၸႂ်ငိၼ်းႁူႉပေႃႇမႃးတီႈႁူႁဝ်း။ တင်းဢၢႆ ဢရသႃႇ တၢင်းတုမ်ႉတိူဝ်ႉၺႃး တၢင်းၸႅမ်ႇဝူၼ်ႉ ထမ်ႇမႃႇယုင်ႇ သၽေႃးတြႃး ၸိူဝ်းမၼ်းပေႃႇမႃးသေၵေႃႈ ၸႂ်ဝူၼ်ႉႁူႉ ၸႂ်ၶႂ်ႈၸႂ်ႁူႉၼႆႉၵေႃႈ ပေႃႇမႃး။ ၼႂ်းတူဝ်ၼႂ်းၸႂ်ႁဝ်းၸိူဝ်းၼၼ်ႉ မၼ်းပဵၼ်ထၢတ်ႈမူတ်းဢႃႈ။ ၼႂ်းတူဝ်ၼႂ်းၸႂ်ႁဝ်းၸိူဝ်းၼၼ်ႉ ပေႃးမႅင်ႇၽႄဢွၵ်ႇမႃးၼႆ မၼ်းမီးၶၼ်ႇထႃႇႁႃႈၵွင်။ ၶၼ်ႇထႃႇႁႃႈပိူင်။ တီႈၼႂ်းၶၼ်ႇထႃႇႁႃႈပိူင်ၼၼ်ႉ ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရ ဝိၺ်ႇၺၢၼ်ႇ။ မၼ်းဢမ်ႇၸႂ်ႈၵူၼ်း ဢမ်ႇၸႂ်ႈၽီ ဢမ်ႇၸႂ်ႈသၢင်၊ မၼ်းပဵၼ်ထၢတ်ႈတြႃးမၼ်းလူၼ်ႉလူၼ်ႉ၊ ထၢတ်ႈတြႃးမၼ်းတင်းႁင်းမၼ်း။ ဢၼ်ႁဝ်းၵႂႃႇမဝ်းလူၺ်ႈတီႈၼႂ်းသူမ်မုတိပၺ်ႇၺၢတ်ႈ ၸဵမ်မိူဝ်ႈႁဝ်းၵိူတ်ႇႁၼ်ၼႃႈမႃးသေလႄႈ ၸိူဝ်းပဵၼ်ပေႃႈပဵၼ်မႄႈလႄႈသင် ၸိူဝ်းပဵၼ်လူင်ၸဝ်ႈလႄႈယႃႈလႄႈသင် ၸိူဝ်းပဵၼ်လူင်ၸဝ်ႈလႄႈဢွၵ်ႇၸဝ်ႈၼၼ်ႉလႄႈသင် ၸိူဝ်းပဵၼ်ဢူၺ်းၵေႃႉဢူၺ်းသႄႈၼၼ်ႉသင် မႃးတၢင်ႇၸိုဝ်ႈႁႂ်ႈသေလႄႈ ၵမ်းၼႆႉ ဝႃႈလူၺ်ႈသူမ်မုတိၼႃႇ တၢင်ႇၸိုဝ်ႈႁႂ်ႈသေ ၵမ်းႁဝ်းဝူၼ်ႉဝႃႈ ႁဝ်းမီးၵေႃႉၼိုင်ႈယူႇၼၼ်ႉၼႃႇ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ဢထိၵပိူင်လူင်မၼ်း ႁဝ်းလူဝ်ႇထွၼ်ပႅတ်ႈ သၵ်ႉၵႃႇယတိတ်ႉထိၼၼ်ႉၵွၼ်ႇၼႃႇ။ လွင်ႈႁဝ်းယိုတ်းမၼ်ႈတိတ်းမၼ်ႈသေလႄႈ ႁဝ်းမႃးႁၼ်ၽိတ်းဢႃႈ တီႈၼႂ်းၶၼ်ႇထႃႇ သူၼ်ႇတူဝ်ၸဝ်ႈၵဝ်ႇႁဝ်းၼႆႉဝႃႈ ပဵၼ်ၵဝ်ဢၼ်ၼႆႉ ၵဝ်ဢၼ်ၼႆႉ ၼႂ်းႁဝ်းၼႆႉ မီးၵေႃႉၼိုင်ႈဢႃႈ ယူႇၼႂ်းတူဝ်ၼႂ်းၸႂ်ႁဝ်းၼႆႉ။ သၽႃႇဝတြႃးတႄႉတႄႉ မီးၶၼ်ႇထႃႇႁႃႈၵွင် မီးဢႃႇယတၼ မီးထၢတ်ႈၸိူဝ်းၼႆႉၵူၺ်း။ မၼ်းပဵၼ်ထၢတ်ႈမၼ်းတင်းႁင်းမၼ်း မၼ်းမိူၼ်ၸိူင်ႉၼႆ ပဵၼ်ၶိူင်ႈၸၢၵ်ႈၼၼ်ႉ မုၼ်ဝႆႉပၼ်ႇ တိုတ်ႉတိုတ်ႉယူႇ။ မၼ်းပဵၼ်ယူႇ ဝၼ်းဝၼ်းၶိုၼ်းၶိုၼ်း။ ၵူၺ်းၼႃႇ ႁဝ်းမႃးႁၼ်ၽိတ်းဝႃႈ ပဵၼ်ၵဝ် ၵဝ် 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 ဝႆႉသေ ၵဝ် ၵဝ် ၵဝ်ၼၼ်ႉ မႃးၵဝ်လေႃးတီႈၼႂ်း ၶၼ်ႇထႃႇႁႃႈၵွင်ၼႆႉသေလႄႈ မႃးပဵၼ်သၵ်ႉၵႃႇယတိတ်ႉထိ ႁႃႁူႉၽိတ်းႁၼ်ၽိတ်းဝႆႉ။ ဢၼ်မၼ်းမီးတႄႉတႄႉ ၶိုဝ်းၶၼ်ႇထႃႇႁႃႈၵွင်။ ဢၼ်ဝႃႈႁူႉၽိတ်းႁၼ်ၽိတ်းမၼ်းၼႆႉၶႃႈၼႆႉ ပဵၼ်တိတ်ႉထိ၊ တိတ်ႉထိမၼ်းပဵၼ်တၢင်းႁၼ်ၼႃႇ၊ မၼ်းယူႇၵၢင်ၵၢင်ဝႆႉၵွၼ်ႇ။ ပေႃးတၢင်းၼႃႈၼၼ်ႉ ဢၼ်ၽိတ်းမႃးသႂ်ႇၼႆႉ မၼ်းၵေႃႈပဵၼ်မိတ်ႉသႃႇတိတ်ႉထိၵႂႃႇၼႃႇ၊ မိတ်ႉသႃႇတိတ်ႉထိ တၢင်းႁၼ်ၽိတ်းဢႃႈ။ ပေႃးလွင်ႈတၢင်းမၢၼ်ႇမႃးသႂ်ႇ မၼ်းပဵၼ်သမ်ႇမႃႇတိတ်ႉထိမႃးၼႃႇ။ ၵွပ်ႈၼႆ ႁဝ်းႁဵၼ်း ႁဝ်းမႃးႁဵတ်းၵၢၼ်တြႃးဝိပသ်သၼႃႇ ဢၼ်ဝႃႈ ဢၼ်ၼႆႉ ႁဝ်းႁဵၼ်းၼႃႇ။ ယၢမ်းလဵဝ်ၼႆႉ ပဵၼ်ပရိယတ်ႉၼူၼ်ႉၼႆႉ ထွမ်ႇၶေႃႈၵႂၢမ်းၸိူဝ်းၼႆႉ ပဵၼ်ပရိယတ်ႉတိသႃႇသၼႃႇ။ ၵွပ်ႈၼႆ တီႈၼႂ်းပတိၸ်ႉၸသမုပ်ႉပၢတ်ႈၼၼ်ႉ ဢၼ်ၸဝ်ႈသြႃႇဢူးမိလႃး ၸၢပ်ႈလႅပ်ႈဝႆႉၼၼ်ႉ တင်ႈတႄႇဢဝ်မူႇလၼပ်ႉၽျႃႇ တေႃႇပေႃးထိုင် ဢီႇသိတ်ႉတွႆႇၵူဝ်ႇၼၼ်ႉ တီႈၼႂ်းပႅတ်ႇၶေႃႈၼႃႇ ဢီႇသိတ်ႉတွႆႇၵူဝ်ႇ ဢလွႆႇၸႅပ်ႈမႃး တီႈသေဢတိတၼ်ႇတရႃႇမႃး လုတ်ႈၸွင်ႇတီႈၼႆႉ တီႈၼႂ်းပႅတ်ႇၶေႃႈၼေႃႈ ၵိုင်ႇတၢၼ်ႇတီႈႁဵၼ်းဝႃႈ ႁဵၼ်းႁႂ်ႈပေႃးၸႅၵ်ႇဢူမ်ဢၢၼ်ႇလႄႈ တီႈသေဢတိ ႁႂ်ႈပေႃးႁူႉ ႁူႉဢၼ်လႂ် ၵတိၺၢၼ်ႇ ႁႂ်ႈႁၼ် သၢမ်ဢၼ်လၵ်ႉၶၼႃႇ ႁႂ်ႈႁူႉ ႁႂ်ႈႁၼ်ၼႃႇ။ ဢၼ်မၼ်းပဵၼ် ဢၼိၸ်ႉၸ တုၵ်ႉၶ ဢၼတ်ႉတႃႇ။ ပေႃးႁၼ်ဢၼ်သမ်ႉမီးၽွၼ်းလီသင် ၸင်ႇပူၼ်ႉလႆႈသၢမ်သြႃႇဝတုၵ်ႉၶ လူင်းလႆႈယဝ်ႉ။ သင်ဝႃႈမၼ်းၶၼ်ႇထႃႇပဵၼ်လူႉ ပဵၼ်လူႉၼႆ တႃႇတေဢွၵ်ႇပူၼ်ႉမုၼ်းလွတ်ႈမၼ်းဢမ်ႇလႆႈ။ ၼႂ်းလေႃးၵႃႉၼႆႉ မီးတြႃး ဢၼ်ပဵၼ်သင်ႇၶတ၊ တြႃးၼိပ်ႉပၢၼ်ႇပဵၼ်ဢသင်ႇၶတ။ မီးတြႃးသွင်ဢၼ်။ သင်ႇၶတထမ်း ဢၼ်ဝႃႈၼႆႉ မၼ်းမီးလွင်ႈဢၵျွင်း တြႃးမၼ်းၶိုင်ပွင်ပဵၼ်မႃး ပဵၼ်သေလူႉသေ ပဵၼ်သေလူႉသေ ၸိူင်ႉၼႆ။ တီႈၼိပ်ႉပၢၼ်ႇၼၼ်ႉ ပဵၼ်ဢသင်ႇၶတ ဢမ်ႇမီးလွင်ႈဢၵျွင်းၶိုင်ပွင်မၼ်း။ မၼ်းပဵၼ်ထၢတ်ႈသၽႃႇဝၼိပ်ႉပၢၼ်ႇ ဢၼ်မၼ်းငိမ်းယဵၼ်မၼ်း။ ႁဝ်းႁဵတ်းၵၢၼ်တြႃးၼႆႉ ႁဝ်းလူဝ်ႇၶဝ်ႈၸႂ် သၽႃႇဝတြႃးၸိူဝ်းၼၼ်ႉၼႆသေ ႁဝ်းထွၼ် ဢၼ်ပဵၼ်သၵ်ႉၵႃႇယတိတ်ႉထိ လွင်ႈဢၼ်ႁဝ်းႁၼ်ၽိတ်းတီႈတူဝ်ႁဝ်းၸႂ်ႁဝ်းၸိူဝ်းၼၼ်ႉ။ ႁဝ်းမႃးႁၼ်ၽိတ်းတီႈတူဝ်ႁဝ်းဝႃႈပဵၼ်ၵဝ်၊ မႃးႁၼ်ၽိတ်းတီႈဝေႇတၼႃႇဝႃႈပဵၼ်ၵဝ်၊ မႃးႁၼ်ၽိတ်းတီႈသၺ်ႇၺႃႇဝႃႈပဵၼ်ၵဝ်၊ မႃးႁၼ်ၽိတ်းတီႈသင်ႇၶႃႇရ ဢၼ်ၸႂ်ႉတိုၵ်းသူၼ်းၼၼ်ႉဝႃႈပဵၼ်ၵဝ်၊ မႃးႁၼ်ၽိတ်းတီႈဝိၺၢၼ်ႇၼၼ်ႉဝႃႈပဵၼ်ၵဝ်၊ လွင်ႈႁပ်ႉႁူႉၼႆႉ လွင်ႈႁူႉၼႆႉ မႃးႁၼ်ၽိတ်းဝႃႈပဵၼ်ၵဝ်ၵဝ်ဝႆႉ။ ႁဝ်းၼႆႉ ယိုတ်းမၼ်ႈတိတ်းမၼ်ႈ ႁူႉႁၼ်ၽိတ်းတီႈၸႂ်ႁဝ်း ႁႅင်းၵႃႈႁိုဝ်ၼႆ တူၺ်းလူး၊ တူၺ်းတီႈၸႂ်ႁဝ်းလူး။ ဢၼ်ၸဝ်ႈတေလၢတ်ႈယၢမ်းမိူဝ်ႈလဵဝ်ၼႆႉ ၼႂ်းၸႂ်ႁဝ်း မၼ်းၵေႃႈၵႆႉပေႃႇဝႃႈ ၼႂ်းလေႃးၵလူင်ၼႆႉ လွင်ႈတၢင်းၸႂ်လီၸႂ်မျၢတ်ႈၵူၺ်း မိူၼ်ၸိူင်ႉၼင်ႇၸႂ်ၵဝ်ၼႆႉၵူၺ်းလႃႈၼႆ။ ၸိူဝ်းပဵၼ်ယေႃးၵီႇၶဝ် ၸိူဝ်းမႃးပတိပတ်ႉၸိူဝ်းၼႆႉ တင်းမူတ်းတင်းသဵင်ႈၼႆႉ ပဵၼ်ၵူႈၵေႃႉလူးၼႆႉ။ ၽူႈလႂ်ၽႂ်သေဢမ်ႇဝႃႈ ပေႃးပႆႇပႃးႁူပ်ႉထူပ်းတြႃးမၵ်ႉၽူဝ်ႇၼႆႉ ပေႃးပႆႇပႃးပဵၼ်သေႃးတႃႇပၼ်ႇၼႆႉ ၸႂ်ဢၼ်ၼႆႉ မၼ်းၵေႃႈၵႆႉပေႃႇၼႃႇ ၼႂ်းႁူဝ်ၸႂ်ႁဝ်းၼႆႉ။ မၼ်းပဵၼ်ၸိူၵ်ႈသမ်ႇယေႃးၸၼ်ႇသဵၼ်ႈၼိုင်ႈဢႃႈ မႃးၽုၵ်ႇမတ်ႉတီႈၸႂ်ဝႆႉ ဢမ်ႇႁႂ်ႈသမ်ႉပေႃးဢွၵ်ႇပူၼ်ႉမူၼ်ႉလွတ်ႈလႆႈ။ ၶေႃႈၵႂၢမ်းဢၼ်ဝႃႈ ၼႂ်းလေႃးၵလူင်ၼႆႉ လွင်ႈတၢင်းၸႂ်လီၸႂ်မျၢတ်ႈၵူၺ်း မိူၼ်ၸိူင်ႉၼင်ႇၸႂ်ၵဝ်ၼႆႉၵူၺ်းလႃႈၼႆ။ သင်ဝႃႈၵူၼ်းၼႂ်းလေႃးၵၼႆႉ မီးလွင်ႈတၢင်းၸႂ်လီၸႂ်မျၢတ်ႈ မိူၼ်ၸိူင်ႉၼင်ႇၸႂ်ၵဝ်ၼႆႉ ပေႃးၼႆ တေဢမ်ႇမီးၽႂ်မႃးၽိတ်းၽႅၵ်ႇမေႃးၵၼ်၊ တေဢမ်ႇမီးၽႂ်မႃးႁိမ်ၵၼ်၊ တေဢမ်ႇမီးၽႂ်ၶႃႈၵၼ်ၽၼ်းၵၼ်။ ၵေႃႈဝူၼ်ႉဝႃႈ တူဝ်ၸႂ်ၸဝ်ႈၵဝ်ႇၼႆႉ လီလိူဝ်ပိူၼ်ႈဝႃႈ ၸိူင်ႉၼႆ။ ပေႃးႁၼ်ၽိတ်းယဝ်ႉၼႆၵေႃႈ မႅၼ်ႈတၼ်ႁႃဝႃႈ မႃႇၼဝႃႈ တိတ်ႉထိဝႃႈ ၸိူင်ႉၼၼ် ဢၼ်ပဵၼ်ပပ်ႉပၼ်ႇၸတြႃး မၼ်းၶႂၢၵ်ႈမႄး သၢမ်သြႃႇဝႃႈထႅင်ႈ။ တီႈၼႂ်းသမ်ႇယေႃးၸၼ်ႇ 10 ပိူင်ၼၼ်ႉ ဢၼ်ပဵၼ်သၵ်ႉၵႃႇယတိတ်ႉထိပႃးၶေႃႈၼိုင်ႈ မၼ်းၽုၵ်ႇမႃး ၸႂ်သတ်းတဝႃႇ သမ်ႉပေႃးဢမ်ႇလႆႈဢွၵ်ႇပူၼ်ႉမူၼ်ႉလွတ်ႈလႆႈၼၼ်ႉ။ ၵွပ်ႈၼႆ ၽြႃးရႁၼ်းတႃႇၶဝ်ၸဝ်ႈ ဢရိယႃႇၶဝ်ၸဝ်ႈ ဢေႇတီႇၶူးသွၼ် ဝိပသ်သၼႃႇၶဝ်ၸဝ်ႈ ၸိူဝ်းဢၼ်ၶဝ်ၸဝ်ႈ ႁူပ်ႉထူပ်းတြႃး ပွင်ႇၸႂ်တြႃး လီလီငၢမ်းငၢမ်းသေလႄႈ ၸွႆႈပူတ်းပွႆႇႁႂ်ႈ သတ်းတဝႃႇ မိူၼ်ၸိူင်ႉၼင်ႇ ၽြႃးပဵၼ်ၸဝ်ႈ ႁူပ်ႉထူပ်းသပ်ႉပၺ်ႇၺုတၺၢၼ်ႇသေ ပဵၼ်ၽြႃးမႃးၼႆႉ ၵႂႃႇတီႈလႂ်သေဢမ်ႇဝႃႈ ၽြႃးပဵၼ်ၸဝ်ႈၵေႃႈ ၸွႆႈပူတ်းပွႆႇသတ်းတဝႃႇ။ ၵႂၢမ်းဢၼ်ဝႃႈပူတ်းပွႆႇ ပဵၼ်ၵႂၢမ်းတႆးႁဝ်း ၸင်ႇလႅင်းလီတႄႉတႄႉၼႆႉ။ ဢၼ်ႁဝ်းၵေႃႈလၢတ်ႈၸွမ်းဝႃႈ ၽြႃးပဵၼ်ၸဝ်ႈၵႂႃႇၼႄတြႃးတၢင်း ႁေႃးတြႃးတၢင်းၼၼ်ႉၼႆႉ ၵႂႃႇၶျွတ်ႈဢဝ်ၵူၼ်းၸိူဝ်းၼၼ်ႉ ၶျွတ်ႈဢဝ်ၸိူဝ်းၼၼ်ႉ ၸိူဝ်းၼႆႉၼႆႉ ၵႂၢမ်းဢၼ်ဝႃႈၶျွတ်ႈၼၼ်ႉ ဢမ်ႇၸႂ်ႈၵႂၢမ်းတႆးႁဝ်း မၼ်းပဵၼ်ၵႂၢမ်းမၢၼ်ႈၼႃႇ။ ၵႂၢမ်းတႆးႁဝ်းၼႆႉ ပွင်ႇဝႃႈ ပူတ်းပွႆႇဢႃႈ။ ၵွပ်ႈပိူဝ်ႈသတ်းတဝႃႇၸိူဝ်းၼႆႉ တူၵ်းယူႇတီႈၼႂ်း ၸိူၵ်ႈသၢမ်ယွတ်ႈၸၼ်ႇ ၽုၵ်ႇမတ်ႉဝႆႉ တေၵႂႃႇတၢင်းလႂ်ၵေႃႈဢမ်ႇလႆႈ ႁႂ်ႈၶမ်ယူႇတီႈၼႂ်းသမ်ႇသရႃႇၼႆႉ ဢမ်ႇယဝ်ႉဢမ်ႇဝၢႆးၼၼ်ႉ ဢၼ်ၼၼ်ႉပဵၼ်သမ်ႇယေႃးၸၼ်ႇဢၼ်ၼၼ်ႉ။ ၵွပ်ႈပိူဝ်ႈဝႃႈ ထၢတ်ႈတြႃး ဢၼ်ပဵၼ်သမ်ႇယေႃးၸၼ်ႇၼႆႉ မၼ်းၽုၵ်ႇမတ်ႉတီႈၸႂ်သတ်းတဝႃႇၸိူဝ်းၼႆႉသေ ယူႇၵပ်းၸွမ်းလေႃးၵၼႆႉ ၼင်ႇႁိုဝ်သမ်ႉပေႃးတေဢမ်ႇလႆႈဢွၵ်ႇပူၼ်ႉမူၼ်ႉလွတ်ႈမၼ်းလႆႈၼၼ်ႉ။ သမ်ႇယေႃးၸၼ်ႇ မၼ်းပဵၼ်ဢၼ်လႂ် ပေႃးတေလၢတ်ႈၼႄမႃး မိူၼ်ၸိူင်ႉၼင်ႇ ယေႃးၵီႇၶဝ် တေမႃးပတိပတ်ႉၸိူဝ်းၼႆႉ ႁူင်ႇၼႃႈႁူင်ႇၼင်ဝႃႈ ပေႃးတေၵႂႃႇ ဢၼ်ၼၼ်ႉၵႂႃႇၵေႃႈ ယင်းပႆႇလႆႈ ယင်းမီးဢၼ်ၼႆႉဢၼ်ၼႆႉ ၶၢင်ႉဝႆႉယူႇ။ မိူၼ်ၸိူင်ႉၼင်ႇ မီးၸိူၵ်ႈမတ်ႉႁဝ်းဝႆႉ တေၵႂႃႇႁႃတြႃးၵေႃႈဢမ်ႇလႆႈ တေၵႂႃႇႁႃတြႃးတၢင်ႇတၢင်းၵေႃႈဢမ်ႇလႆႈ။ ၸိူဝ်းၼၼ်ႉ မၼ်းတူၵ်းယူႇတီႈၼႂ်းၸိူၵ်ႈသၢမ်ယွတ်ႈၸၼ်ႇ ၽုၵ်ႇမတ်ႉဝႆႉ။ ၵွပ်ႈၼႆ ၽြႃးရႁၼ်းတႃႇၶဝ်ၸဝ်ႈၼၼ်ႉ ဢရိယႃႇၶဝ်ၸဝ်ႈ ပေႃႇမႃးသေလႄႈ ၶဝ်ၸဝ်ႈၵေႃႈ ၸွႆႈပူတ်းပွႆႇႁႂ်ႈ ၵွပ်ႈပိူဝ်ႈၸႂ်သတ်းတဝႃႇၸိူဝ်းၼၼ်ႉ ထုၵ်ႇသမ်ႇယေႃးၸၼ်ႇ ၽုၵ်ႇမတ်ႉသေလႄႈ ၶဝ်ၵေႃႈၼႄတြႃးႁႂ်ႈ ပွၼ်ႈထမ်းႁႂ်ႈသေ ပေႃးၶဝ်ၶဝ်ႈၸႂ်ၼႆၵေႃႈ ၶဝ်ၵေႃႈတေလုတ်ႇပူၼ်ႉၸွမ်းလွင်ႈပၢၼ်ၽဝ လွင်ႈထုၵ်ႇတၢင်းၸိူၵ်ႈမတ်ႉၼၼ်ႉသေလႄႈ လႆႈလွတ်ႈလႅဝ်းၵႂႃႇ။ ၶျွတ်ႈ ဢၼ်မၼ်းၵႂၢမ်းတႆးပွင်ႇဝႃႈ ပူတ်းပွႆႇ။ ၶဝ်ၸဝ်ႈမႃးၼႄတြႃး ႁေႃးတြႃး မႃးၸွႆႈပူတ်းပွႆႇႁႂ်ႈၵေႃႉၼၼ်ႉ လႆႈပူၼ်ႉလွတ်ႈသေ လွင်ႈတၢင်းယၢပ်ႇၽိုတ်ႇၵႂႃႇ ထုၵ်ႇသမ်ႇယေႃးၸၼ်ႇၽုၵ်ႇမၢတ်ႈၼၼ်ႉ ပူၼ်ႉလွတ်ႈသေ လႆႈၵႂႃႇယူႇၵတ်းၵတ်းယဵၼ်ယဵၼ်မၼ်းၼႃႇ။ ၵွပ်ႈၼႆ မိူဝ်ႈမီးၶၢဝ်းယၢမ်းလီ ၶၢဝ်းယၢမ်းမျၢတ်ႈ ၸိူင်ႉၼင်ႇၼႆၼႆႉ ၶတ်းၸႂ်ၵူႈၽႂ်မၼ်းလႃႈ။ ပၢၼ်ၽဝ်ဝႃႈ ၵူၼ်းႁိူၼ်းၼႆႉ ဢူဝ်း ႁဝ်းပေႃးလႆႈႁႃတြႃးလီတြႃးမျၢတ်ႈၼႆႉ မၼ်းယၢပ်ႇတႄႉတႄႉ ၵေႃႈႁႃတီႈဝၢၼ်ႈပိူၼ်ႈမိူင်းပိူၼ်ႈၼၼ်ႉ ၵႂႃႇၼႃႈ ဢမ်ႇလိုမ်းလင်။ ပေႃးပဵၼ်ပၢင်တြႃးၼႆႉ တီႈမိူင်းပူႇၸေႇႁဝ်းၼႆႉ ယၢမ်းပႃႈလဵဝ်ၼႆႉ ၵူႈတီႈၵူႈတၢင်း ၶဝ်ၸဝ်ႈၵေႃႈမႃးၼႄ မႃးၸွႆႈပူတ်းပွႆႇႁႂ်ႈ တၵႃႇႁဝ်းၶဝ် ၸိူဝ်းပဵၼ်ပီႈပဵၼ်ၼွင်ႉၼႆႉၵေႃႈ ဢွၼ်ၶတ်းၸႂ်မႃးထွမ်ႇတြႃး။ ဢမ်ႇမႃးလႆႈၶဝ်ႈဝၼ်းယၢဝ်းမိူၼ်ပိူၼ်ႈသေတႃႉၵေႃႈယႃႇ မႃးၶတ်းၸႂ်ဢွၼ်ၵၼ်မႃးထွမ်ႇတြႃး။ မၢင်ပွၵ်ႈမၢင်ပွၵ်ႈၼေႃႈ ထွမ်ႇတြႃးမႃး ပဵၼ် 10 ပီလိူဝ်လိူဝ် ႁဝ်းပႆႇပႃးပွင်ႇၸႂ် ပွင်ႇၸႂ်ယူႇ ၵေႃႈၼႃႇ မၼ်းပႆႇၶဝ်ႈထိုင်တီႈဢူၵ်းတီႈၸႂ်ႁဝ်းၼၼ်ႉ။ ႁဝ်းႁဵတ်းၵၢၼ်တြႃးၼႆႉ လူဝ်ႇႁႂ်ႈမၼ်းထိုင်တီႈဢူၵ်းတီႈၸႂ်။ ပေႃးဝႃႈပဵၼ်သြႃႇၽႂ်ၵေႃႈ တပႄးမၼ်း လုၵ်ႈၼွင်ႉၽႂ်မၼ်း ၵေႃႉၼႆႉၵေႃႉၼၼ်ႉ မၼ်းမီးလုမ်းလၢင်းၶွင်ၶဝ် ႁင်းတင်းႁင်းၶဝ်။ ၸိူဝ်းဢၼ်ဢမ်ႇလႆႈမီးပႃႇရမီႇၸွမ်းၵၼ်မႃးၼၼ်ႉၼႆႉ ႁူဝ်မႃးၵႂႃႇပိုတ်ႇတြႃးႁႂ်ႈတီႈႁိမ်းႁူၶဝ်ၼႆႉ ၶဝ်ၸင်ႇတေဝႃႈ ဢူၺ်း ၶၢၼ်ႉထွမ်ႇတႄႉၼႆ ၶဝ်ၸင်ႇတေဝႃႈ။ ၸိူဝ်းလႂ်မီးပႃႇရမီႇႁူမ်ႈႁွမ်းၵၼ်မႃးၼၼ်ႉၼႆႉ ၶဝ်ယူႇၸွၵ်းလႂ်ၸဵင်ႇလႂ် ၶဝ်တေမႃး။ ပေႃးမႃးထွမ်ႇၼႆၵေႃႈ ၼိုင်ႈၶေႃႈသွင်ၶေႃႈၵၼ်ဝႆႉ ၶဝ်ၵေႃႈတေပွင်ႇၸႂ်ၵႂႃႇသေလႄႈ ၶဝ်တေႁူႉၸၵ်းလွၵ်းလၢႆး ႁႂ်ႈပေႃးပူၼ်ႉလွတ်ႈ သမ်ႇယေႃးၸၼ်ႇၼၼ်ႉ။ တႃႇတေႁႂ်ႈပေႃးပူၼ်ႉလွတ်ႈ သမ်ႇယေႃးၸၼ်ႇ ဢၼ်ၵဵၼ်းၽွတ်ႈတီႈၸႂ်ႁဝ်းၼႆႉ ၵေႃႈမီးဢီႈသင်ဢႃႈ၊ မီးဢၼ်ႁဝ်းလူဝ်ႇမီးသတိလႄႈ ၺၢၼ်ႇပၺ်ႇၺႃႇ ႁူႉၸွမ်းမၼ်းၵူၺ်းဢႃႈ ၼႂ်းဢူၵ်းၼႂ်းၸႂ်ႁဝ်းၸိူဝ်းၼႆႉ။ လွင်ႈၸႂ်ၽူင်ႉပိဝ်ၼၼ်ႉၵေႃႈ ပဵၼ်ၸိူၵ်ႈသမ်ႇယေႃးၸၼ်ႇ သဵၼ်ႈၼိုင်ႈၼႃႇ။ ၼႂ်း 10 သဵၼ်ႈၼၼ်ႉ ၽူင်ႉပိဝ်ၵေႃႈပႃးၸွမ်းဢႃႈ။ ႁဝ်းၼင်ႈၵၢၼ်လႄႈသင် ဢမ်ႇၼင်ႈၵၢၼ်လႄႈသင် ၸႂ်မၼ်းၽူင်ႉပိဝ်ၼႃႇ မၢင်ဝၼ်းမၢင်ဝၼ်းၼႃႇ ႁူႉယူႇဝႃႈမၼ်းၽူင်ႉပိဝ် ၺၢၼ်ႇၼႆႉ ႁူႉၵမ်းဢွၼ်ႇၼိုင်ႈ ဝူၼ်ႉဝႃႈမၼ်းတေၶဝ်ႈလႆႈ မၼ်းဢမ်ႇၶဝ်ႈလႆႈ ၵႂႃႇတူၺ်းမၼ်းပဵၼ်လူႉလီလီၼၼ်ႉ ၵွပ်ႈပိူဝ်ႈႁႅင်းသမ်ႇယေႃးၸၼ်ႇၼၼ်ႉ မၼ်းၽုၵ်ႇမတ်ႉဝႆႉလႄႈ ၵွပ်ႈၼႆ ၸဝ်ႈၸင်ႇပေႃးဝႃႈ မိူဝ်ႈၽွင်းယၢမ်း ၸႂ်ၽူင်ႉပိဝ်ယဝ်ႉ ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ၽူင်ႉပိဝ် ၽူင်ႉပိဝ်ထႅင်ႈ ႁဝ်းၺၢၼ်ႇႁဝ်းလူဝ်ႇတူၺ်းၸွမ်းမၼ်းတိၵ်းတိၵ်းဝႆႉၼင်ႇၵဝ်ႇ။ မၢင်ၵေႃႉၵေႃႈ တေတူၺ်းၶဝ်ႈလႆႈငၢႆႈ တူၺ်းတီႈၸႂ်၊ မၢင်ၵေႃႉၵေႃႈ တူၺ်းဢမ်ႇလႆႈ။ ပေႃးႁဝ်းပွင်ႇၸႂ်တြႃးမႃးလီလီ ပေႃးၼႆ တူၺ်းၸွမ်းတူဝ်ၵေႃႈ မၼ်းတေၵႂႃႇတူၺ်းၸွမ်းၸႂ်လႆႈ။ မၢင်ပွၵ်ႈ မၢင်ပွၵ်ႈ တူၺ်းၸွမ်းၸႂ်ၼႆၵေႃႈ မၼ်းတေမႃးတူၺ်းၸွမ်းတူဝ် တင်းဝေႇတၼႃႇလႆႈ။ ပေႃးသတိႁဝ်းလီမႃးၼၼ်ႉ ပေႃးပွင်ႇၸႂ်ၵဝ်ႉတြႃးလီလီၼႆၵေႃႈ ႁဝ်းတေမေႃတူၺ်းၵႂႃႇ။ ၵွပ်ႈၼႆ မိူဝ်ႈၽွင်းယၢမ်း ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈ ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈၼႆ ပေႃးႁူႉၸၵ်းတူဝ်ၸဝ်ႈၵဝ်ႇဝႃႈ ဢေႃႈ ဢၼ်ၼႆႉ ၸႂ်ၽူင်ႉပိဝ်လူင်ၼႆ။ မိူဝ်ႈၽွင်းယၢမ်းမၼ်း ၽူင်ႉပိဝ်ယဝ်ႉ ၽူင်ႉပိဝ်ထႅင်ႈၼၼ်ႉၼႃႇ ၸႂ်ႁဝ်းၼၼ်ႉ ၸႂ်ႁဝ်းၼႆႉၵေႃႈ လႆၸွမ်းၼၼ်ႉသေလႄႈၵမ်းၼႆႉ ဢၼ်မၼ်းၽုတ်းပေႃႇတီႈၼိူဝ်တူဝ်ၼိူဝ်ၸႂ်ႁဝ်းၸိူဝ်းၼႆႉ မၼ်းလိုမ်းတူဝ်ၵႂႃႇ ပဵၼ်ၵူၼ်းလူင်တူဝ်ၵႂႃႇ လိုမ်းတူဝ်ၵႂႃႇ။ မိူဝ်ႈယၢမ်းႁဝ်းၶုၵ်းၸႂ်လႆႈမႃးၼၼ်ႉၼႃႇ မိူဝ်ႈယၢမ်းၸႂ်ၽူင်ႉပိဝ်ၼႃႇ ဢူဝ်း ၸႂ်ၽူင်ႉပိဝ်ႁႅင်းၼႃႇလူင်ၼႆၼႆႉ ႁူႉၸၵ်းမၼ်းသေလႄႈ ႁၼ်ၼမ်ၵေႃႈလီ ႁၼ်ဢေႇၵေႃႈလီ တိူင်းမႂ်းလႃႈ ၵေႃႈတေမႃးတူၺ်းတီႈၵဝ်ႉတြႃးၼႆႉၵူၺ်းဢေႃႈၼႆၵေႃႈ ဢဝ်သတိၺၢၼ်ႇပၺ်ႇၺႃႇႁဝ်းသေလႄႈ မႃးတူၺ်းတီႈၵဝ်ႉတြႃးႁဝ်း မၼ်းတဵၼ်ႈမႃး ယုပ်ႉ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 ယပ်ႉယပ်ႉယပ်ႉ မၼ်းၼိုင် ယုၵ်ႉယုၵ်ႉယၵ်ႉယၵ်ႉ မၼ်းၶူမ်း မၼ်းၶၢႆး မၼ်းၸဵပ်း မၼ်းသႅပ်ႇ။ မၢင်ပွၵ်ႈၼႃႇ တေႃႈတႄႉ ႁၼ်မိူၼ်ၸိူင်ႉၼင်ႇပၢႆၶဵမ်ၼၼ်ႉၵူၺ်းဢေႃႈ။ ပၼ်ႇမုၼ် မၢင်ပွၵ်ႈ သမ်ႉသၼ်ႇ ယပ်ႉယပ်ႉယပ်ႉ ပေႃးဢမ်ႇမီးသတိယႂ်ႇယႂ်ႇ တူၺ်းဢမ်ႇႁၼ်လႆႈ ဢၼ်ၼၼ်ႉ။ ပေႃးသတိ ၺၢၼ်ႇပၺ်ႇၺႃႇ မႃးတူၺ်းတီႈၵဝ်ႉတြႃး မၼ်းတဵၼ်ႈ တြိုပ်ႉ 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 ၵေႃႈမႆႈ ၼွင်တၢင်းၸႂ်ၽူင်ႉပိဝ်ၵေႃႈ ယဵၼ်လူင်းၵႂႃႇ မၼ်းႁႅင်းတႄႉႁႅင်းဝႃႈ ၽႂ်းတႄႉၽႂ်းဝႃႈ ၵမ်းၼၼ်ႉ ဢွၼ်တၢင်း ၼွင်တၢင်းၸႂ်ၽူင်ႉပိဝ်ၼၼ်ႉ ဢူဝ်း မၼ်းႁႅင်းၼႃႇ။ ပေႃးႁူႉၸၵ်းၵဝ်ႉတြႃးလီလီၼႆ ၵမ်းၼႆႉ ၼႄႇ လွင်ႈတၢင်းၸႂ်ၽူင်ႉပိဝ်ၼၼ်ႉ ႁဝ်းလူမ်ၸႂ်ၵႂႃႇ ၵမ်းၼႆႉ ပေႃးပေႃႇမႃးၵမ်းၼႆႉ ႁဝ်းမီးၶိူင်ႈမေႃၸႂ်ႉတိုဝ်းမၼ်းၼႃႇ ၵမ်းၼႆႉ မႃးပဵၼ်လႅၵ်ႈဢႃႇယုင်ႇမၼ်းသေလႄႈ မႃးတူၺ်းတီႈၵဝ်ႉတြႃးႁဝ်း။ ပေႃးတူၺ်းတီႈၵဝ်ႉတြႃးႁဝ်းၼႆ ၵမ်းၼႆႉ ၺၢၼ်ႇႁဝ်းၵေႃႈ ၸႅင်ႈလႅင်းလီမႃး ၸႅင်ႈလႅင်း မီးဢဵၼ်ႁႅင်းမႃးၼႆ ၵမ်းၼႆႉ ၶိုၼ်းဢဝ်သတိၺၢၼ်ႇပၺ်ႇၺႃႇ ယၢင်ႈၵၢဝ်ႈၵႂႃႇထႅင်ႈတၢင်းၼႃႈ တီႈလႂ်ပေႃႇမႃးၼႆၵေႃႈ တူၺ်းၸွမ်း။ တူၺ်းၸွမ်း တူၺ်းၸွမ်းၵႂႃႇထႅင်ႈတၢင်းၼႃႈတိၵ်းတိၵ်းၵမ်းၼႆႉ ၸႂ်ႁဝ်းၵေႃႈပူၼ်ႉလွတ်ႈ ၵိလေႇသႃႇၼိုင်ႈၶႅပ်းၼိုင်ႈၵမ်း ၸႂ်ၵေႃႈလႆႈၶတ်းယဵၼ်ၵႂႃႇ။ ႁဵတ်းၵၢၼ်တြႃးၼႆႉ ႁႂ်ႈပေႃးထိုင်တီႈဢူၵ်းတီႈၸႂ်ႁဝ်း။ ဢၼ်ၸဝ်ႈၸင်ႇပေႃးဝႃႈ ၵဝ်ႈတြႃးၼႆႉ မၼ်းၶိုၵ်ႉလိုၵ်ႉဢိူဝ်ႈၼႃႇ၊ ၵဝ်ႈတြႃးၼႆႉ မၼ်းၶိုၵ်ႉလိုၵ်ႉ။ တီႈၸဝ်ႈၸဝ်ႈၶဝ်ဝႆႉသတိၼႃႇ။ ယၢမ်းမိူဝ်ႈလဵဝ်ၼႆႉ ပႆႇပႃးတႅပ်းတတ်းလႆႈလီလႃႈ ပေႃးၽွင်းယူႇၼႂ်းပၢင်တြႃးၼႆႉ။ မၢင်ၵေႃႉ မိူဝ်ႈၽွင်းၼႂ်းပၢင်တြႃး 10 ဝၼ်းၼႆႉ မၼ်းတေလႆႈႁူႉၸၵ်းလၵ်းမၼ်းၵႂႃႇၵူၺ်း။ ထိုင်တီႈႁိူၼ်းသေ ၶိုၼ်းၼႃႇ ပတိပတ်ႉတီႈႁိူၼ်း ၸင်ႇတေႁၼ်ၵဝ်ႉမၼ်းလီလီလႆႈတီႈႁိူၼ်းၼႃႇ မၢင်ၵေႃႉ။ ၸွမ်းၼင်ႇၺၢၼ်ႇတူၼ်တူဝ်ၸဝ်ႈၵဝ်ႇ ၽႂ်မၼ်းဢၼ်လႆႈႁဵတ်းမႃးၼႃႇ။ ၸိူဝ်းၶဝ်ပွင်ႇၸႂ်ငၢႆႈၼၼ်ႉၵေႃႈ ၵွပ်ႈပိူဝ်ႈၶဝ်ယၢမ်ႈလႆႈႁဵတ်းမႃး လၢႆၸၢတ်ႈလၢႆပၢၼ် ၽဝမိူဝ်ႈၽွင်းပူၼ်ႉမႃးၼႆႉ။ မၢင်ၵေႃႉၼႆႉၵေႃႈ မႃးၶတ်းၸႂ်တီႈၼႂ်းပၸ်ႉၸုပၼ်ႇပၢၼ်ၽွၼ်း ယၢမ်းမိူဝ်ႈလဵဝ်။ မၢင်ၵေႃႉၵေႃႈ လႆႈႁဵတ်းမႃးပဵၼ် 7-8 ပီယဝ်ႉ ႁဵတ်းၵၢၼ်တြႃးမႃးၵူၺ်းၼႃႇ ႁူႉၸၵ်းယူႇပဵၼ်လူး ႁူႉယူႇသေတႃႉၵေႃႈ မၼ်းပႆႇထိုင်ဢူၵ်းထိုင်ၸႂ်။ ၵႂၢမ်းဢၼ်ဝႃႈ သမ်ႇမႃႇတိတ်ႉထိ ဢၼ်ဝႃႈတၢင်းႁၼ်မၢၼ်ႇမႅၼ်ႈၼႃႇ ၸိုဝ်ႈၸႂ်ႈ တီႈၼႂ်းၽႃႇသႃႇဢင်းၵိတ်ႉၼႄဝႆႉၼၼ်ႉတႄႉ သမ်ႇမႃႇတိတ်ႉထိၼႆႉ right view, right understanding ၼႆႉ မၼ်းၼႄဝႆႉသွင်ၶေႃႈ။ Right view ၼၼ်ႉ ၵၢၼ်မွင်ႁဵၼ်ၼႃႇ လွင်ႈႁဝ်းႁၼ် ဢၼ်မၼ်းမီးမၢၼ်ႇမႅၼ်ႈ ၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းမီးဢီႈသင်ၼႃႇ၊ မၼ်းမီးထၢတ်ႈတင်းသီႇသေ ထၢတ်ႈသီႇပိူင် ပဵၼ်လူႉသေ မၼ်းပဵၼ်သေ လူႉသေ ပဵၼ်သေ လူႉသေ။ တီႈၼၼ်ႈၼိုင်ႈ မႃးယုၵ်ႉယုၵ်ႉယၵ်ႉယၵ်ႉ ပဵၼ်သေ လူႉသေ မၼ်းၸဵပ်း မၼ်းသႅပ်ႇ မႃးပဵၼ်သေ လူႉသေ။ မၼ်းႁူႉၸၵ်းဢမ်ႇၼၢတ်ႈမႅၼ်ႈ ၸိုဝ်ႈၸႂ်ႈ ၼႂ်းတူဝ်ၼႂ်းၸႂ် ဢၼ်မၼ်းၽုတ်းပေႃႇ ၽုတ်းပေႃႇမႃး မၼ်းႁၼ်ၼႃႇ ႁၼ်သေ ဢၼ်မၼ်းမီးမၢၼ်ႇမႅၼ်ႈ ၸိုဝ်ႈၸႂ်ႈ မၼ်းႁၼ်ယဝ်ႉၼႆၶႃႈၼႆႉ။ မီးထႅင်ႈၶေႃႈၼိုင်ႈ right understanding ၼၼ်ႉ ၶဝ်ႈၸႂ် ဢၼ်မၼ်းမၢၼ်ႇမႅၼ်ႈ ၸိုဝ်ႈၸႂ်ႈၼႆႉ။ ၵႂၢမ်းဢၼ်ဝႃႈ ၶဝ်ႈၸႂ်ၼၼ်ႉၼႃႇ ၺၢၼ်ႇၼႆႉ မၼ်းၶဝ်ႈထိုင်ၸႂ် ဢၼ်ဝႃႈၶၼ်ႇထႃႇပဵၼ်လူႉၼႆႉ။ ၵွပ်ႈဝႃႈႁၼ် ဢၼ်မၼ်းမီးမၢၼ်ႇမႅၼ်ႈ ၸိုဝ်ႈၸႂ်ႈယဝ်ႉၼႆ ၵမ်းၼႆႉ ၶဝ်ႈၸႂ် ၶဝ်ႈၸႂ်ၸႅင်ႈလႅင်းလီလီ ၵမ်းၼႆႉ ဢၼ်ၸဝ်ႈၸင်ႇပေႃးႁဵတ်းၵၢၼ်တြႃး ႁႂ်ႈမၼ်းထိုင်ဢူၵ်းထိုင်ၸႂ်ၼႃႇ ႁႂ်ႈၶဝ်ႈၸႂ်ထိုင်ဢူၵ်းထိုင်ၸႂ်ၼႃႇ။ ၵႃႈၽဝ်ပူၼ်ႉၼိုင်ႈ ၽၢႆႇလင် ႁဝ်းၵေႃႈယၢမ်ႈလႆႈထွမ်ႇတြႃးၼမ်ယူႇ။ တြႃး ၵႂၢမ်းမၼ်းဝႃႈ ပဵၼ်လူႉ ပဵၼ်လူႉၼႆၵေႃႈ လႆႈငိၼ်းမႃးတင်းႁိုင်ယဝ်ႉ။ ႁဝ်းၵေႃႈဝႃႈ ႁဝ်းႁူႉယူႇ၊ ၵွပ်ႈၼၼ် မၼ်းတိုၼ်းပဵၼ်ပိူၵ်ႇ ပိူၵ်ႇ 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 မၼ်းဢမ်ႇၶဝ်ႈထိုင်တီႈၸႂ်ႁဝ်း။ ပေႃးၶတ်းၸႂ်ႁဵတ်းၵၢၼ်တြႃးၼႆ ၵမ်းၼႆႉ ပေႃးႁၼ်တီႈၵဝ်ႉတြႃးမႃးၼႆ ၵမ်းၼႆႉ ဢူဝ်ႈ မၼ်းၶဝ်ႈထိုင်ၸႂ်ၵမ်းၼၼ်ႉ။ မိူဝ်ႈယၢမ်းၽွင်းၸႂ်ၽုင်ႉပိဝ်ၵႂႃႇၼၼ်ႉလႄႈသင် ပေႃးႁူႉၸၵ်းမၼ်းယဝ်ႉၼႆ ၵမ်းၼႆႉ ႁဝ်းမႃးတူၺ်းတီႈၵဝ်ႉတြႃး လွင်ႈတၢင်းၸႂ်ၽုင်ႉပိဝ် မၼ်းတေယဵၼ်လူင်းလူင်းၵႂႃႇ။ မႃးပွၵ်ႈၸႂ်လမ်တေႃးသပေႃႇမႃးၼၼ်ႉလႄႈသင် ပေႃးဝႃႈၸႂ်လမ်တေႃးသပေႃႇမႃး တူၺ်းၸွမ်းတီႈၸႂ်လမ်တေႃးသႁဝ်းၼၼ်ႉသေ မၼ်းပဵၼ်ပဵၼ်လူႉလူႉသေ ဢူဝ်ႈ မၼ်းႁႅင်းလႃႇလူင်ၼႆ ၸႂ်လမ်တေႃးသ။ ႁဝ်းႁူႉၸၵ်းမၼ်းယဝ်ႉၼႆ ၵမ်းၼႆႉ ၶိုၼ်းပွၵ်ႈဝၢႆႇမႃးတူၺ်းတီႈၵဝ်ႉတြႃးၵမ်းၼိုင်ႈၵွၼ်ႇၼႃႇ။ ပေႃးမႃးတူၺ်းတီႈၵဝ်ႉတြႃးၼႆၵေႃႈ လွင်ႈတၢင်းၸႂ်လမ်တေႃးသ မၼ်းၵေႃႈယဵၼ်လူင်းလူင်းၵႂႃႇၵမ်းလဵဝ်။ မေႃၽွင်းယၢမ်းမၼ်းယဵၼ်လူင်း ယဵၼ်လူင်းၵႂႃႇ ၶိုၼ်းၺၢၼ်ႇပၺ်ႇၺႃႇ ၶိုၼ်းၵႂႃႇတူၺ်းၸွမ်းၸႂ်တေႃးသၶိုၼ်း။ မိူဝ်ႈၽွင်းမၼ်းယဵၼ်လူင်းၵႂႃႇ ယဵၼ်လူင်းၵႂႃႇ ထၢတ်ႈမၼ်းၼၼ်ႉ ဢၼ်ၼႆႉ ပေႃးၶတ်းၸႂ်ႁဵတ်းၵၢၼ်တြႃး မၼ်းၶဝ်ႈထိုင်ၸႂ်ၼႆၸိူင်ႉၼၼ်ၼႆႉ ၺၢၼ်ႇၸိူဝ်းၼၼ်ႉ မၼ်းတေပေႃႇမႃး မၼ်းတေၵီႇမႃး ၵီႇမႃး။ ႁဝ်းႁဵတ်းၵၢၼ်တြႃး ဢၼ်လႂ်ပဵၼ်သမထ ဢၼ်လႂ်ဝိပသ်သၼႃႇ ပေႃးႁဝ်းဢမ်ႇပွင်ႇၸႂ်ၼၼ်ႉၼႆႉ မၼ်းတေၵႂႃႇၸူမ်ဝႆႉတီႈၼႂ်းသမထၼၼ်ႉသေလႄႈ သုမ်းၸၢတ်ႈပၢၼ်ၽဝၵေႃႈ ဢူဝ်ႈ ပဵၼ်တႃႇသေလၢႆတႄႉ။ ၵွပ်ႈၼႆ မိူဝ်ႈဝႃးၼၼ်ႉ ႁဝ်းၸဝ်ႈသပ်းလႅင်းၼႄတြႃးၵႂႃႇၼၼ်ႉ သေလၢႆ ၵူၼ်းတၢႆဢမ်ႇလႆႈထွမ်ႇ ဢၼ်လႂ် ၶဝ်ဢမ်ႇလႆႈထွမ်ႇ ၵႂၢမ်းမၼ်းဝႃႈ ၵဝ်ႉတြႃးဢၼ်ၼႆႉၼႆႉ ထွမ်ႇလီလီၼႃႇ ၵႂၢမ်းဢၼ်ၼႆႉ သေလၢႆ ၵူၼ်းတၢႆဢမ်ႇလႆႈထွမ်ႇ ၵဝ်ႉတြႃးဢၼ်ဝႃႈ ဢမ်ႇယၢမ်ႈလႆႈတွၼ်ႈငိၼ်းမႃးသေပွၵ်ႈ။ မိူဝ်ႈမႃးငိၼ်းယဝ်ႉၼႆ ၵမ်းၼႆႉ ဢူဝ်ႈ ၵႂၢမ်းဢၼ်ၵဝ်ႉတြႃး ပႆႇယၢမ်ႈငိၼ်းမႃး။ ယၢမ်းမိူဝ်ႈလဵဝ် ၸဝ်ႈၵဝ်ႇလႆႈငိၼ်းယဝ်ႉၼႆ ၵမ်းၼႆႉ ႁၼ်ၵဝ်ႉတြႃး ၸႅင်ႈလႅင်းလီလီလီ ၵမ်းၼႆႉ မၢင်ပွၵ်ႈ ၸႂ်ႁဝ်းၼႆႉ ဝူၼ်ႉဢွၵ်ႇၵႂႃႇ ဢေႃႈ သေလၢႆတႄႉၼေႃႈ ၸိူဝ်းၶဝ်ၼႆႉ။ ပေႃးၶဝ်လႆႈပွင်ႇၸႂ်တီႈၵဝ်ႉတြႃးၼႆႉ ၶဝ်ၵေႃႈတေလႆႈပိုင်ႈဢိင်ၵႂႃႇ တေႃႇၸူဝ်ႈသုတ်းပၢၼ်ၶဝ်ၼႆႉ။ ၶဝ်ဢမ်ႇတၼ်းလႆႈထွမ်ႇသေလႄႈ ပဵၼ်လူႉၵေႃႈ ၶဝ်ဢမ်ႇႁူႉၸၵ်းၼႆ ဢေႃႈ တၢႆၵႂႃႇတီႈၼႂ်းပၢၼ်ၽဝ ဢၼ်ဢမ်ႇႁူႉၸၵ်းပဵၼ်လူႉၼႆႉ တၢႆတီႈၼႂ်းပၢၼ်ၽဝလပ်းသိင်ႇၼႆႉ ဢူဝ်ႈ သေလၢႆၶဝ်တႄႉ သေလၢႆၶဝ်တႄႉ။ မႃးၵိူတ်ႇပဵၼ်ပၢၼ်ၽဝၵူၼ်းသေ ထူပ်းထူပ်းသႃႇသၼႃႇသေတႃႉၵေႃႈယဝ်ႉ ဢမ်ႇတၼ်းလႆႈႁူႉၸၵ်းတြႃးဝိပသ်သၼႃႇသေလႄႈ တၢႆၵႂႃႇၼၼ်ႉ ဢူဝ်ႈ သေလၢႆတႄႉ သေလၢႆတႄႉ။ ၶေႃႈၵႂၢမ်းၸင်ႇပေႃးဝႃႈ သေလၢႆ ၵူၼ်းတၢႆဢမ်ႇလႆႈထွမ်ႇၼႃႇ။ ႁိဝ်ႉတူၺ်းဢဝ်လႄႈ တႅပ်းတတ်းၸႂ်ႁင်းၸဝ်ႈၵဝ်ႇၽႂ်မၼ်း လွင်ႈဝႃႈၵဝ်ႉတြႃးၼၼ်ႉ ၸိူဝ်းလႂ်ႁၼ်ၵဝ်ႉတြႃးၸႅင်ႈလႅင်းလီလီ ပေႃးၼႆ မၼ်းလႆႈပဵၼ်ပိုင်ႈဢိင်တေႃႇၸူဝ်ႈသုတ်းပၢၼ်မၼ်းၼႃႇ။ ၸိူဝ်းလႂ်ပႆႇႁၼ်ၵဝ်ႉတြႃးၼႆၵေႃႈ ႁၼ်ယူႇပဵၼ်လူး။ မၢင်ၵေႃႉပတိပတ်ႉတြႃးပဵၼ် 20-30 ပီဢႃႈ၊ တြႃးဢၼ်လႂ်ပဵၼ်သမထ တြႃးဢၼ်ပဵၼ်ဝိပသ်သၼႃႇ ယင်းမႅင်ႇယင်းဢမ်ႇလႆႈ။ ဢၼ်ၼႆႉ ႁဝ်းလူဝ်ႇဝႆႉၼမ်ႉၸႂ် ႁတ်းႁတ်းႁၢၼ်သေလႄႈ တူၺ်းၸွမ်းၵူၺ်းလႃႈ၊ ပေႃးဝႃႈၸဝ်ႈသပ်းလႅင်းလႄႇၵႂႃႇၼႃႇ။ ဢၼ်ၵႂၢမ်းသွၼ်ၽြႃးပဵၼ်ၸဝ်ႈဝႃႈ ဢေးႁိပတ်ႉသိၵေႃး ဢေးႁိပတ်ႉသိၵ မႃးလႄႈ မႃးတူၺ်းလႄႈ ဢၼ်ဝႃႈၼၼ်ႉ ႁဝ်းလူဝ်ႇမီးသတိ ၺၢၼ်ႇပၺ်ႇၺႃႇသေလႄႈ ၵႂႃႇတူၺ်းၸွမ်းၵူၺ်းလႃႈ။ ၸိၵ်းႁူဝ်တေႃႇပၢႆတိၼ်ၼေႃႈ ဢၼ်ၼၼ်ႉမၼ်းပေႃႇမႃးၼႆၵေႃႈ တူၺ်းၸွမ်းမၼ်း ပဵၼ်ပဵၼ်လူႉလူႉ ပဵၼ်ပဵၼ် လုၵ်ႉတီႈၵဝ်ႉတြႃးၼၼ်ႉသေလႄႈ မၼ်းတေၶွၵ်ႈၵႂၢင်ႈ ၶွၵ်ႈၵႂၢင်ႈမႃး။ ၸိူဝ်းႁၼ်ၼႂ်းၽႃႇမိုဝ်းၼႆၵေႃႈ ၼိုင်ယုၵ်းယုၵ်းယၵ်းယၵ်း ယုၵ်းယုၵ်းယၵ်းယၵ်း၊ ၸိူဝ်းႁၼ်တီႈသီမၼ်းၸွမ်ႁူဝ်ၼႆၵေႃႈ ၼိုင်ယုၵ်းယုၵ်းယၵ်းယၵ်း။ ႁၼ်ၵဝ်ႉတြႃးတီႈလႂ်သေ မႃးပေႃးတူၺ်းတီႈၼၼ်ႈသေ မၼ်းတေၶွၵ်ႈဢွၵ်ႇမႃး ၶွၵ်ႈဢွၵ်ႇမႃးတိၵ်းတိၵ်း၊ မၼ်းတေၵႂၢင်ႈမႃး ၵႂၢင်ႈမႃး၊ ၺၢၼ်ႇမၼ်းတေၶီႇမႃး ၶီႇမႃး ၶီႇမႃး။ ပေႃးၺၢၼ်ႇၼႆႉၶီႇမႃးႁႅင်းတိၵ်းတိၵ်းၼႆ မၼ်းတေႁၼ်ပဵၼ်လူႉ ၸိၵ်းႁူဝ်တေႃႇပၢႆတိၼ် ဢဝ်မၼ်းတေႁၼ်ပဵၼ်လူႉ ၼမ်မႃး ၼမ်မႃးတိၵ်းတိၵ်း။ ပေႃးပႆမႅၼ်ႈၺႃးသဵၼ်ႈတၢင်းသမထၼၼ်ႉ ၸႂ်တေၼိမ်ဝႆႉယူႇ၊ ၼိုင်ႈၸႂ်ၼိမ်ႁႅင်း ၼိုင်ႈသမ်ႉသႅၼ်းတေဢမ်ႇႁၼ်ပဵၼ်လူႉၼႃႇ။ ဢၼ်ၼၼ်ႉ ပႆၸွမ်းသဵၼ်ႈတၢင်းသမထၼၼ်ႉ။ သဵၼ်ႈတၢင်းဝိပသ်သၼႃႇၼႆႉ ၼိုင်ႈႁဝ်းၺၢၼ်ႇႁဝ်းၶီႇမႃး ႁၼ်ပဵၼ်လူႉၼမ်မႃး ၺၢၼ်ႇႁဝ်းၵေႃႈ သမ်ႉသႅၼ်းတေၶီႇ၊ ၼိုင်ႈၺၢၼ်ႇႁဝ်းၶီႇမႃး ၼိုင်ႈသမ်ႉသႅၼ်းတေႁၼ်ပဵၼ်လူႉၼမ်တိၵ်းတိၵ်း ၼႂ်းတူဝ်ၼႂ်းၸႂ်ႁဝ်းၼႆႉ။ ၼႆႉတူၺ်း ထွမ်ႇသဵင်ယၢမ်း သဵင်လူတ်ႉ တုၵ်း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  ထူဝ်းရၸီႇယူႇၼၼ်ႉ ပဵၼ်ၸိူင်ႉႁိုဝ်ၼၼ်ႉ သဵင်တုၵ်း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  ၼႂ်းတူဝ်ၼႂ်းၸႂ်ၵေႃႈ ပဵၼ်ၸိူင်ႉၼႆဢႃႈ။ မၼ်းပဵၼ်ယူႇၵူႈၸူဝ်ႈၶၢဝ်းယၢမ်းဢႃႈ။ ၵွပ်ႈၼႆ ဢွၼ်ၵၼ်သိုပ်ႇတူၺ်းတြႃးၵႂႃႇလႃႈ။ ၵႂၢမ်းဝႃႈ ၵဝ်ႉတြႃး ၵဝ်ႉတြႃး မၼ်းၶိုၵ်ႉလိုၵ်ႉတႄႉတႄႉၼႃႇ ၶိုၵ်ႉၶိုၵ်ႉတႄႉတႄႉ။ ပေႃးႁဝ်းတူၺ်းၵႂႃႇ တူၺ်းၵႂႃႇ တိၵ်းတိၵ်း ၼႂ်းဝၼ်းၼႃႈ ပေႃးဝႃႈႁဝ်းတူၺ်းၵႂႃႇ တူၺ်းၵႂႃႇၼႆ ၼႂ်းဝၼ်းၼႃႈ ပေႃးၺၢၼ်ႇႁဝ်း ႁူပ်ႉထူပ်းႁၼ်ထိုင် မၵ်ႉၽူဝ်ႇၼိပ်ႉပၢၼ်ႇယဝ်ႉႁေၼႆ တီႈၵဝ်ႉတြႃးၼႆႉၵေႃႈ မီးယူႇၵူၺ်းၼႃႇ။ ဢၼ်ၸႅင်ႈလႅင်းလီလိူဝ်သေၵဝ်ႉတြႃး ဢၼ်ၼႆႉ သမ်ႉတေပေႃႇမႃးထႅင်ႈဢၼ်ၼိုင်ႈ။ ၺၢၼ်ႇဢၼ်ၼၼ်ႉ ႁူး သေႃးတႃႇပၼ်ႇၶဝ်ၸဝ်ႈၼၼ်ႉ ၶဝ်ႁၼ်ၸႅင်ႈလႅင်းလီသေလႄႈ ၶဝ်ႁူႉလႆႈႁင်းၶဝ် တင်းႁင်းၶဝ်။ ပုထုဇၼ်ႇၸိူဝ်းၼၼ်ႉ ဢမ်ႇၵႂႃႇယၢင်ႈႁူႉလႆႈ။ ၵွပ်ႈၼႆ ဢွၼ်ၵၼ်တူၺ်းၵႂႃႇဝႆႉလႄႈ ၼႂ်းဝၼ်းၼႃႈ တေတႅပ်းတတ်းလႆႈႁင်းဝႆႉတူဝ်ၸဝ်ႈၵဝ်ႇယူႇ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၵွပ်ႈၼႆ ဢွၼ်ၵၼ်သိုပ်ႇတူၺ်းတြႃး တီႈၵဝ်ႉတြႃးၼၼ်ႉသေလႄႈ တူၺ်းၵႂႃႇ တူၺ်းၵႂႃႇ တေႃႇမႃးၼၼ်ႉ လုၵ်ႉတီႈၸိၵ်းႁူဝ်တေႃႇပၢႆတိၼ် လုၵ်ႉပၢႆတိၼ်တေႃႇၸိၵ်းႁူဝ် သၽႃႇဝတြႃးဢၼ်ၼႆႉ ပေႃႇမႃးၼႆၵေႃႈ တူၺ်းႁႂ်ႈပေႃးႁၼ်ပဵၼ်လူႉ ပဵၼ်လူႉၵႂႃႇ။ တြႃးတေၶပ်ႉၶိုင်ပၼ်ယူႇ၊ တြႃးတေၶပ်ႉၶိုင်ပၼ်ယူႇ။ ဢွၼ်သိုပ်ႇတူၺ်းတြႃး ပဵၼ်လူႉပဵၼ်ဢဝ် ၼႂ်းတူဝ်ၼႂ်းၸႂ်ၽႂ်မၼ်းၵႂႃႇ။